ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈပီႈၼွင်ႉတႆးၶႃႈ။ ဢၼ်ၼႆႉၶႃႈၼႃႇ ပီႈၼွင်ႉႁဝ်းၶဝ် ထွမ်ႇငိၼ်းတူၺ်းလီလီၶႃႈ လွင်ႈၼႆႉ ထွမ်ႇငိၼ်းတူၺ်းလီလီ။ ၵွပ်ႈပိူဝ်ႈဝႃႈသင်ၼႆ ဢၼ်တီႈဝႃႈ SSPP ၵေႃႈ မိူၵ်ႈတၢင်းၼိုင်ႈ၊ သိုၵ်းၸၢဝ်းၶိူဝ်းၵေႃႈ သမ်ႉမိူၵ်ႈထႅင်ႈတၢင်းၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းဝႆႉၶႃႈၼႃႇ၊ တေဢမ်ႇဢဝ်ၶၢဝ်းယၢမ်းယၢဝ်းၼႆၶႃႈ။ မိူဝ်ႈဝႃး ဢမ်ႇပေႃး မိူဝ်ႈၼႂ်းဝၼ်းထီႉ 20 ၼၼ်ႉ ဢမ်ႇပေႃးယူႇလီၶႅမ်ႉလႅပ်ႈလႄႈ ဢမ်ႇလႆႈမႃးတုမ်တၵ်ႉလၢတ်ႈတေႃႇပီႈၼွင်ႉၶဝ် ယွၼ်းၼွမ်းယႂ်ႇယႂ်ႇၼမ်ၼမ် ၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ သိုၵ်းလွႆ TNLA ယိုဝ်းတၢႆၵူၼ်းတႆး ပၢႆႈၽေးသိုၵ်းသွင်ၵေႃႉ ၼႂ်းၸႄႈဝဵင်းၼွင်ၶဵဝ် ဝၼ်းထီႉ 20 5 လိူၼ် ပီ 2025 ၼေႃႇလိူၼ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈယူႇမႃးတီႈငဝ်း ယၢင်ႇၶႃႈၼႆႉ ၵမ်းလိုၼ်းသုတ်းမႃး သွင်ၵႄႈလၢတ်ႈပၼ်ၵေႃႈ ယွၼ်းၼွမ်းၼႆၶႃႈၼေႃႈ။ ၼႂ်းၶၢဝ်းတၢင်း 5 ဝၼ်းၵူၺ်း သိုၵ်းပလွင် TNLA မိူၵ်ႈမႆႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းသေ ယိုဝ်းၵူၼ်းၸၢဝ်းတႆးႁဝ်း ဢၼ်ပၢႆႈၽေးပၢင်တိုၵ်း ၼႂ်းၸႄႈဝဵင်းၼွင်ၶဵဝ် သၢမ်ၵေႃႉသေ တၢႆထင်တီႈသွင်ၵေႃႉ လႄႈ မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 18 5 လိူၼ် ပီ 2025 တွၼ်ႈယၢမ်းၵၢင်ၼႂ် လႃႇမွၵ်ႈ 10 မူင်းပၢႆၼၼ်ႉ ၸၢႆးဢၢႆႈလႅင် ဢႃႇယု 34 ပီ ဢၼ်လႆႈပၢႆႈၽေးသိုၵ်း မႃးသွၼ်ႈယူႇဝႆႉတီႈ ဝတ်ႉၵျွင်းၶဵဝ်ၶမ်း ဢၼ်မီးတီႈဝၢၼ်ႈတၢင်းၽႄ ဢိူင်ႇဢုမ်ႈမႆႉတီး ၸႄႈဝဵင်းၼွင်ၶဵဝ် ၽွင်းဢၢင်ႈတေမိူဝ်းႁေႃႈဢဝ်ၸၢၵ်ႈထႆမၼ်း မႃးထူဝ်းပပ်ႉၼႃႈလိၼ် ၼႂ်းဝၢင်းၵျွင်းၼၼ်ႉ လႆႈထုၵ်ႇသိုၵ်းလွႆ TNLA ဢဝ်ၵွင်ႈယိုဝ်းသႂ်ႇ မၼ်းၸၢႆးသေ သမ်ႉတိူဝ်ႉၺႃး ၵွၵ်းႁူဝ်မၼ်းၸၢႆးလႄႈ လႆႈတၢႆထင်တီႈၵႂႃႇ တီႈၼၼ်ႈၵမ်းလဵဝ်။ ၵူၼ်းႁၼ်တႂ်ႈတႃလၢတ်ႈၼႄၼင်ႇၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ တီႈဝတ်ႉၵျွင်းၶဵဝ်ၶမ်းၼႆႉ မီးၵူၼ်းပၢႆႈၽေးသိုၵ်းမႃးသွၼ်ႈယူႇဝႆႉ 40 ၵေႃႉပၢႆဢေႃႈ။ ၶဝ်မႃးယွၼ်းယူႇ ၶဝ်မႃးသွၼ်ႈယူႇဝႆႉတီႈၵျွင်းၼႆႉ လႆႈပီၼိုင်ႈယဝ်ႉၶႃႈ။ မိူဝ်ႈၼႆႉ ၽွင်းၸၢႆးဢၢႆႈလႅင် ဢၢင်ႈတေမိူဝ်းဢဝ်ၸၢၵ်ႈထႆမၼ်းသေ မႃးၶုတ်းထူဝ်းပပ်ႉၼႃႈလိၼ် ၼႂ်းဝၢင်းၵျွင်းၼၼ်ႉ ၽွင်းၼၼ်ႉ လႆႈငိၼ်းသဵင်ၵွင်ႈ သိုၵ်းပလွင် TNLA မွၵ်ႈႁႃႈထိုင်ႁူၵ်းၵမ်းၼႆႉဢေႃႈ။ မိူဝ်ႈႁဝ်းၶႃႈၵႂႃႇတူၺ်းၼၼ်ႉ ပဵၼ်ဝႃႈ ၸၢႆးဢၢႆႈလႅင် ထုၵ်ႇၺႃးယိုဝ်းယဝ်ႉ မၢၵ်ႇၵွင်ႈတိူဝ်ႉၺႃးတီႈႁူဝ်လႄႈ လႆႈတၢႆထင်တီႈၵမ်းလဵဝ်ဢေႃႈ ဝႃႈၼႆ။ ယဝ်ႉၵေႃႈ မၼ်းသိုပ်ႇလၢတ်ႈၼႄထႅင်ႈဝႃႈ ဢွင်ႈတီႈဢၼ်ယိုဝ်းၼၼ်ႉ ပဵၼ်တီႈသိုၵ်းပလွင်ၶဝ်ယူႇသဝ်းဝႆႉသေ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ ဢမ်ႇမီးသင်ၶႃႈ ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 14 5 လိူၼ် ပီ 2025 ယၢမ်းၵၢင်ၼႂ် 8 မူင်းၼၼ်ႉ ဢွင်ႈတီႈဢၼ် TNLA တူင်ႉၼိုင်ဝႆႉၼၼ်ႉ ဢမ်ႇပေႃးၵႆၵၼ်တင်း ပၢင်သဝ်းၵူၼ်းပၢႆႈၽေးသိုၵ်း ဝၢၼ်ႈသၢမ်သိူဝ် ၸႄႈဝဵင်းၼွင်ၶဵဝ်ၼၼ်ႉ သွင်ၵေႃႉၽူဝ်မေး လုၵ်ႈၸၢႆး လုင်းၸၢႆးယုၼ်ႉ ဢႃႇယု 60 ပၢႆ လႄႈ ပႃႈၶမ်းသႃႇ ဢၼ်ပဵၼ်ၵူၼ်းပၢႆႈၽေး ၽွင်းတိုၵ်ႉဢဝ်တွင်ၵူၺ်ႈ တႃႇမႃးဢဝ်ႁဵတ်း ၶဝ်ႈမုၼ်းလူႇတၢၼ်းယူႇၼၼ်ႉ ဢမ်ႇမီးလွင်ႈတၢင်းသင်သေ လႆႈထုၵ်ႇၺႃးသိုၵ်းလွႆ TNLA ၶဝ် ဢဝ်ၵွင်ႈယိုဝ်းသႂ်ႇၶဝ်ၼႆယဝ်ႉ။ ၵွပ်ႈသိုၵ်းလွႆ TNLA ယိုဝ်းလႄႈ မၢၵ်ႇၵွင်ႈတိူဝ်ႉၺႃး ၼႃႈဢူၵ်း လုင်းၸၢႆးယုၼ်ႉ လႆႈတၢႆထင်တီႈၵႂႃႇ။ ၼႆႉပဵၼ်ပီႈၼွင်ႉၸမ်ၸႂ် ပႃႈၶမ်းသႃႇ ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ပႃႈၶမ်းသႃႇ မိူဝ်းႁွင်ႉဢဝ်ၼွင်ႉၸၢႆးမၼ်း မႃးႁပ်ႉဢဝ်တူဝ်တၢႆၽူဝ်မၼ်းသေ ၽွင်းတိုၵ်ႉဢၢင်ႈဢဝ်တူဝ်တၢႆ လုင်းၸၢႆးယုၼ်ႉ တၢင်ႇၼိူဝ်လူတ်ႉသၢမ်လေႃႉ မိူဝ်ႈၼၼ်ႉ လႆႈထုၵ်ႇၸုမ်းသိုၵ်းလွႆ TNLA ၶဝ် ဢဝ်ၵွင်ႈယိုဝ်းႁၢတ်ႇသႂ်ႇထႅင်ႈ။ ႁဵတ်းႁႂ်ႈမၢၵ်ႇၵွင်ႈတိူဝ်ႉၺႃး တီႈဢႅဝ်ၽၢႆႇလင် ၼွင်ႉၸၢႆးပႃႇၶမ်းသႃႇ ၸိုဝ်ႈၸၢႆးဢေး ဢႃႇယု 45 ပီ လႆႈမၢတ်ႇၸဵပ်းႁၢဝ်ႈႁႅင်း တီႈလင်သေ ယူတ်းယႃတူဝ်ဝႆႉ တီႈၼႂ်းဝဵင်းၼွင်ၶဵဝ် ၼႆသေတႃႉ ၵူၺ်းၵႃႈ ၵူၼ်းဝၢၼ်ႈမၢင်ၵေႃႉၵေႃႈ လၢတ်ႈဝႃႈ ထုၵ်ႇသိုၵ်းပလွင် TNLA ၶဝ်ႁွင်ႉၵႂႃႇဝႆႉတီႈဝဵင်းၵူတ်ႉၶၢႆသေ ထိုင်ယၢမ်းလဵဝ် ၽၢႆႇပီႈၼွင်ႉၸိူဝ်ႉၶိူဝ်း ၵပ်းသိုပ်ႇတိတ်းတေႃႇ ၸၢႆးဢေး ဢမ်ႇပႆႇလႆႈ ၼႆယူႇယဝ်ႉ။ ၵူၼ်းမိူင်းပိုၼ်ႉတီႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈပႃႈၶမ်းသႃႇလႄႈ ပီႈၸၢႆးမၼ်း ၼွင်ႉၸၢႆးမၼ်း ၸၢႆးဢေး ၵႂႃႇၵဵပ်းတူဝ်တၢႆ လုင်းယုၼ်ႉၼၼ်ႉ ၸုမ်းပလွင်ၶဝ် ဢဝ်ၵွင်ႈယိုဝ်းသႂ်ႇၶဝ်ထႅင်ႈလႄႈ ၸၢႆးဢေး မၢၵ်ႇၵွင်ႈတိူဝ်ႉၺႃးၶဝ်ႈဢႅဝ်လႄႈ ဢမ်ႇၸၢင်ႈယိပ်းၸွႆႈ ဢဝ်တူဝ်တၢႆ လုင်းၸၢႆးယုၼ်ႉသေ ၶႃသွင်ၵေႃႉၵေႃႈ ၼႅတ်ႈပၢႆႈဢွၵ်ႇမႃးဝႆးဝႆးဢေႃႈ။ ၸုမ်းသိုၵ်းပလွင်ၶဝ် ၸင်ႇၶိုၼ်းပၼ်ၶႂၢင်ႉၶဝ်တႃႇ တေႃႉဢဝ်တူဝ်တၢႆ လုင်းၸၢႆးယုၼ်ႉ မိူဝ်ႈယၢမ်းၶမ်ႈ မွၵ်ႈ 8 မူင်းၼၼ်ႉၵူၺ်း ဝႃႈၼႆ။ ဢမ်ႇမီးလွင်ႈသင် ဢမ်ႇမီးလွင်ႈတၢင်းသင်သေ ၵူၼ်းၸၢဝ်းၶိူဝ်းတႆးႁဝ်းသွင်ၵေႃႉ ဢၼ်ထုၵ်ႇသိုၵ်းပလွင် TNLA ၶဝ်ယိုဝ်းတၢႆၵႂႃႇၼၼ်ႉ ၸၢႆးဢၢႆႈလႅင် ပဵၼ်ၵူၼ်းဝၢၼ်ႈတၢင်းၶွႆႈ လႄႈ လုင်းယုၼ်ႉ ပဵၼ်ၵူၼ်းဝၢၼ်ႈၶူၵ်ႉၼမ်ႉ ဢိူင်ႇသၢမ်သိူဝ် ၸႄႈဝဵင်းၼွင်ၶဵဝ်။ ၼႂ်းပိုၼ်ႉတီႈဝၢၼ်ႈၸိူဝ်းၼႆႉ ပဵၼ်ဝၢၼ်ႈတႆး ပဵၼ်ဝၢၼ်ႈဢၼ်ၵူၼ်းၸၢဝ်းၶိူဝ်းတႆးႁဝ်း ယူႇသဝ်းဝႆႉ ၼႆယူႇယဝ်ႉ။ သိုၵ်းပလွင် TNLA ပိူဝ်ႈတႃႇႁပ်ႉမိုဝ်းတိုၵ်းသိုၵ်းမၢၼ်ႈၼႆႉ ၼႆသေ ဢဝ်ၼႃႈတီႈယူႇဝႆႉ ၸွမ်းၼႂ်းဝၢၼ်ႈ ၸွမ်းႁိူၼ်းပိူၼ်ႈသေ ၼႂ်းၸႄႈဝဵင်းၼွင်ၶဵဝ်သေ ယၢမ်းလဵဝ် မီးၵမ်ၵိၼ်းလႄႈ ပေႉၵိၼ်လူလၢႆ တေႃႇၵူၼ်းမိူင်း ၸိူဝ်းၵိုတ်းၶမ်ဝႆႉ ၼႂ်းပိုၼ်ႉတီႈ တီႈပဵၼ်ပၢင်တိုၵ်းၼၼ်ႉ ၼႆသေ ဢမ်ႇၵႃး ဢမ်ႇပၼ်ၵူၼ်းမိူင်း ဢွၵ်ႇၵႂႃႇႁဵတ်းၵၢၼ် သူၼ်ႁႆႈၼႃးလႄႈ ႁဵတ်းႁႂ်ႈၵူၼ်းမိူင်း လႆႈယၢပ်ႇ လႆႈႁူပ်ႉတၢင်းယၢပ်ႇၽိုတ်ႇ လိူဝ်ႁႅင်း ၼႆယူႇယဝ်ႉ။ ဝတ်ႉၵျွင်းၶဵဝ်ၶမ်းၼႆႉ မီးဝႆႉတၢင်းၸဵင်ႇၸၢၼ်းဝၼ်းတူၵ်း ဝဵင်းၼွင်ၶဵဝ် ယၢၼ်ၵႆၵၼ်တင်းဝဵင်းၼွင်ၶဵဝ် မွၵ်ႈ 10 လၵ်း၊ ယၢၼ်ၵႆၵၼ်တင်းဝၢၼ်ႈတွင်ၶမ်း 18 လၵ်းပၢႆ၊ မီးဝႆႉၵႄႈၵၢင် ဝၢၼ်ႈသၢမ်သိူဝ်လႄႈ ဝၢၼ်ႈဢုမ်ႇမႆႉတီး ၼႆယူႇယဝ်ႉ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ ၵွပ်ႈပိူဝ်ႈဝႃႈ ပိူၼ်ႈမႃးပေႉၵိၼ်တႆးႁဝ်းၶႃႈ ၸိူင်ႉၼႆၼႆႉ ၵွပ်ႈသင်ၼႆ SSPP တႄႉ တေဢမ်ႇပႆႇပွင်ႇၸႂ်ၶႃႈၼေႃႈ။ SSPP တႄႉ တေဢမ်ႇပႆႇပွင်ႇၸႂ် ၵွပ်ႈပိူဝ်ႈသင်ၼႆ ၼႂ်းဝၼ်းမိူဝ်ႈၼႆႉ ဢၼ် SSPP ၶဝ်ႁဵတ်း ပိူၼ်ႈထၢင်ႇထိူမ်ဝႃႈ ပဵၼ်သိုၵ်းၶူဝ်းၶဵဝ် SSPP ပွမ်တူဝ်ပဵၼ်ၵူၼ်းႁိူၼ်းသေ တေလႆႈယိုဝ်းတၢႆ တေထၢင်ႇထိူမ်ဝႃႈ ပဵၼ်ၵူၼ်းဢဝ်ၶၢဝ်ႇသူင်ႇၶၢဝ်ႇပၼ်ၸုမ်းသိုၵ်းၶူဝ်းၶဵဝ်ၼႆသေလႄႈ ဢၼ်ၼႆႉ ပိူၼ်ႈတေပေႉၵိၼ်တႆးႁဝ်းၶႃႈထႅင်ႈတင်းၼမ်။ ဢၼ်ၼႆႉ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းလီလီၶႃႈ။ ပေႃးဢမ်ႇမိူၼ်ၸိူင်ႉၼင်ႇ ၵဝ်ၶႃႈၸၢႆးဝၼ်းလၢတ်ႈၼႆႉ ပေႃးဝႃႈ ၵဝ်ၶႃႈၸၢႆးဝၼ်းလၢတ်ႈၵႂႃႇၸိူင်ႉၼႆ ပေႃးဝႃႈ ၼႄးသိုၵ်းၶူဝ်းၶဵဝ်ယူႇတိၵ်းတိၵ်းၼႆ သိုၵ်းၶူဝ်းၶဵဝ်ၼၼ်ႉ ႁဵတ်းသင် ဢမ်ႇႁဵတ်းၵၢၼ်တႃႇၸိူဝ်ႉၸၢတ်ႈႁႃႉၼႆ ၵဝ်ၶႃႈတွပ်ႇလႆႈၵမ်းလဵဝ် ဢမ်ႇႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁဵတ်းၵၢၼ်တႃႇပၢႆးမၢၵ်ႈမီးတူဝ်ၸဝ်ႈၵဝ်ႇဝႆႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဵတ်းၵၢၼ်ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၼၼ်ႉသမ်ႉ ၵႂႃႇဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ လႄႈ ၵႃႉၶၢႆၶွင်ၽိတ်းပၵ်းပိူင် မၢႆမီႈၸိုင်ႈမိူင်း လုမ်းၵမ်ႇၽႃႇ ႁဵတ်းၵၢၼ်တေႃႉယႃႈ သူင်ႇယႃႈမဝ်းၵမ် ၸိူဝ်းၼႆႉလႄႈ မၼ်းတေပဵၼ်ႁဵတ်းႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တုၵ်ႉၶယၢပ်ႇၽိုတ်ႇၵိၼ်းၸႂ် ၵွပ်ႈပိူဝ်ႈလႆႈတၢင်းယၢပ်ႇၽိုတ်ႇ ၵွပ်ႈပိူဝ်ႈလႆႈတၢင်းၵိၼ်းၸႂ်လႄႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈႁဵတ်းႁိုဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶၢႆႉၵႂႃႇၶၢႆႉမႃး လွင်ႈၸုမ်းၵျႃႉၽႅၼ်ႉၼႆႉၵေႃႈ ဢၸႃႉၸိူဝ်းဢၼ်ပဵၼ်လုၵ်ႈလၢင်းၼၢင်းမေးၶဝ်ၼၼ်ႉ ႁွႆႈငိုၼ်းႁွႆႈၶမ်း ပႃးလူတ်ႉၵႃးပီႇလီႇ ဢီႈသင်ဢႃႈ ၵႃးဢၼ်မီးၵႃႈၶၼ်ယႂ်ႇၸိူဝ်းၼႆႉၵေႃႈ လုၵ်ႈမေးၶဝ်လႆႈသႂ်ႇဢဝ်ၵႂႃႇၶီႇ ႁဵတ်းႁၢင်ႈဝႆႉတင်းၼမ်တင်းလၢႆၼႆႉ ဢၼ်ၼႆႉ ၽႂ်တေထဵင်လႆႈၼႆ ၶႂ်ႈမႃးထဵင်ၸွမ်းၶႃႈႁဝ်းၸၢႆးဝၼ်းၵေႃႈ ထဵင်လႆႈယူႇၶႃႈၼႃႈ။ ဢၼ်ၼႆႉတႄႉ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းဢၼ်တီႈလၢတ်ႈသိုဝ်ႈ ႁဵတ်းၸွမ်းၼင်ႇဢၼ်တီႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လႆႈတူၵ်းတၢင်းတုၵ်ႉၶယၢပ်ႇၽိုတ်ႇၼၼ်ႉၵူၺ်း။ ဢၼ်ပၼ်တၢင်းႁၼ်ထိုင်မႃးၼၼ်ႉၵေႃႈ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ တီႈၸႄႈဝဵင်းလၢႆးၶႃႈ မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်းၵေႃႉႁၢၼ် SSPP ႁၵ်ႉၸိူဝ်ႉၸၢတ်ႈႁဝ်းၶႃႈၼၼ်ႉၵေႃႈ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ်ယႂ်ႇၼမ်ၶႃႈ တီႈပၼ်တၢင်းႁၼ်ထိုင်ၶၢဝ်ႇၸၢႆးဝၼ်းမႃးၼႆၶႃႈၼႃႈ။ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉလႄႈ မၼ်းပဵၼ်ႁဵတ်းႁႂ်ႈ တႆးႁဝ်းၶႃႈၼၼ်ႉ တူၵ်းတႅမ်ႇႁႃႉ ဢမ်ႇၼၼ် တေႁဵတ်းႁႂ်ႈႁဝ်းတႆးႁဝ်းၼၼ်ႉ မီးလွင်ႈတၢင်းယၢပ်ႇၽိုတ်ႇၸိူင်ႉႁိုဝ်ၼႆၼၼ်ႉ ၶိုၼ်းဝူၼ်ႉၵူၺ်းၶႃႈ။ လွင်ႈတၢင်းၸိူဝ်းၼႆႉ ပဵၼ်မႃးၸိူင်ႉႁိုဝ်ၵေႃႈယဝ်ႉ ပဵၼ်မႃး ဢမ်ႇပဵၼ်မႃး လွင်ႈလီဢိၵ်ႇလွင်ႈၸႃႉ။ ၵွပ်ႈပိူဝ်ႈဝႃႈ ၽဝၸၢတ်ႈပၢၼ်တႆးၼၼ်ႉ ပဵၼ်ၸိူင်ႉႁိုဝ်ၼႆ ၵေႃႈတိုၼ်းတေလႆႈႁူႉၵၼ်ဝႆႉယူႇၼၼ်ႉၶႃႈၼႃႈ။ ၵွပ်ႈပိူဝ်ႈဝႃႈ ၸိူင်ႉႁိုဝ်လႄႈ မၼ်းပဵၼ်မႃးလႃႇ။ ၵွပ်ႈပိူဝ်ႈဝႃႈ ၼႂ်းဝၼ်းမိူဝ်ႈၼႆႉ တႃႇတေဝၢႆႇၼႃႈၶဝ်ႈၸူး ဢုပ်ႇဢူဝ်းၵၼ် ဢၼ်ဝႃႈၼၼ်ႉ မၼ်းဢမ်ႇပဵၼ်လႆႈၶႃႈ။ ၼႂ်းမုၵ်ႉၸုမ်းၶူဝ်းၶဵဝ် ဢဝ်ႁူမ်ႇလူမ်ႈပၼ် ၵူၼ်းႁဵတ်းၽိတ်းပၵ်းပိူင်မၢႆမီႈ ၸုမ်း RCSS ပဵၼ်ၵူၼ်းၵွတ်ႇလၢင်ႉၽႅဝ်မူၺ်ႉ ၸွမ်းပိူင်လုမ်းၵမ်ႇၽႃႇ ဢၼ်ၵူၼ်းႁဵတ်းၽိတ်းပၵ်းပိူင်မၢႆမီႈ ဢၼ်ၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးဢဝ် ဢၼ်တီႈ ၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 20 ၼၼ်ႉၶႃႈ။ မႃးတီႈၶၢဝ်ႇၽူႈတွႆႇႁွၵ်ႈၶႃႈ။ သိုၵ်းဝႃႉပွတ်းၸၢၼ်း ၸိူဝ်းယူႇဝႆႉၼႂ်းမိူင်းတႆးပွတ်းႁွင်ႇ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၵဝ်ၶႃႈယၢမ်ႈလၢတ်ႈမႃးၸိူဝ်းၼၼ်ႉ မၼ်းမႅၼ်ႈႁိုဝ်ဢမ်ႇမႅၼ်ႈၼႆ ပီႈၼွင်ႉႁဝ်းၶိုၼ်းၵႂႃႇတူၺ်း။ ဢၼ် SSPP လႄႈ ၽၢႆႇၽူႈၶၢၼ်ပၢၵ်ႇၶဝ်မႃးထဵင်ဝႃႈ ၼႂ်းမုၵ်ႉၸုမ်းႁဝ်းၼႆႉ ဢမ်ႇမီးဝႃႉ ဢမ်ႇမီးဢၼ်ၼၼ်ႉ ဢမ်ႇလႆႈယူႇၶေႃႈတႂ်ႈၶေႃႈၸီႉသင်ႇၽႂ်ၼႆ။ ဝႃႉပွတ်းၸၢၼ်း ၸုမ်း 171 ပဵၼ်လုၵ်ႈၼွင်ႉၸဝ်ႈၸေႃးမိူင်း၊ ၸဝ်ႈၸေႃးမိူင်းပဵၼ်ၼွင်ႉပၢႆ ၸဝ်ႈဢီႈသင်ဢႃႈ ဢၼ်တီႈယူႇတၢင်းမိူင်းယွၼ်းၼႆႉ ပဵၼ်ထႅင်ႈၵေႃႉ ဢၼ်ပဵၼ်ပီႈဢၢႆႈလူင်ၶဝ် ယူႇတီႈပၢင်သၢင်း ဢၼ်ၼႆႉၶႃႈၼႃႈ။ ၼွင်ႉၸၢႆးၵေႃႉလိုၼ်းၶဝ်ၼႆႉ ၼွင်ႉၵေႃႉထီႉသၢမ်ၶဝ်ၼႆႉ ဢၢၼ်းဢဝ်ၼႃႈတီႈ ႁႂ်ႈမၼ်းၵႂၢင်ႈလႆႈၼမ်သေ ဢၼ်ပီႈဢၢႆႈမၼ်းတင်းသွင်ၵေႃႉ လႆႈၵုမ်းၵမ်ၼၼ်ႉၼႆႉ တိုၼ်းႁၼ်တႅၵ်ႇလႅင်းၶႃႈၼႆႉၼႃႈ။ သိုၵ်းဝႃႉပွတ်းၸၢၼ်း ၸိူဝ်းယူႇဝႆႉၼႂ်းမိူင်းတႆးပွတ်းႁွင်ႇ ၵဵပ်းသိုၵ်းမႂ်ႇၼပ်ႉႁူဝ်ႁဵင် ၵဵပ်းသိုၵ်းမႂ်ႇၼပ်ႉႁူဝ်ပၢၵ်ႇၵေႃႉ။ ဢၼ်ၼႆႉၵေႃႈ ဝၼ်းထီႉ 20 ၽူၺ်းၼုမ်ႇၼႆၶႃႈၼေႃႈ၊ ၽူႈဢၢၼ်ႇၶၢဝ်ႇၶႃႈယူႇၼႆႉၼေႃႈ၊ ၽူၺ်းၼုမ်ႇၼႆၶႃႈၼေႃႈ။ ဝၼ်းထီႉ 25 လိူၼ် ပီ 2025 တီႈႁူဝ်လိူၼ်မေႇၼႆႉမႃး ၽူႈၵွၼ်းၼႃႈလိၼ်သိုၵ်း 171 ဢွၵ်ႇၶေႃႈပူင်ၸီႉသင်ႇ တႃႇၵူၼ်းၼႂ်းမိူင်း ၸႄႈဝဵင်းတၢင်ႉယၢၼ်း ၵူႈပွၵ်ႉ ၵူႈဢိူင်ႇ ၵူႈဝၢၼ်ႈ ႁႂ်ႈႁႃပၼ်ၵူၼ်းၼုမ်ႇ ပိူဝ်ႈတႃႇၶဝ်ႈႁၢပ်ႇၵၢၼ် ၼႂ်းတပ်ႉၸုမ်း 713 713 ၼၼ်ႉ ၼိုင်ႈဝၼ်း ၼိုင်ႈဝၢၼ်ႈလႂ် ဢေႇသုတ်းသွင်ၵေႃႉၼႆ ၵူၼ်းမိူင်းပိုၼ်ႉတီႈ ၼႂ်းဝဵင်းတၢင်ႉယၢၼ်း ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၸႂ်ႈယဝ်ႉၶႃႈ၊ ၶဝ်ယွၼ်းၵူၼ်းမႃး ၵူႈပွၵ်ႉၵူႈဢိူင်ႇ တႄႉၶႃႈဢေႃႈ။ ၼိုင်ႈႁိူၼ်းလႂ် ၼိုင်ႈၵေႃႉႁႃႉ၊ ၼိုင်ႈဝၢၼ်ႈလႂ် 10 ၵေႃႉႁႃႉ ၼႆၼၼ်ႉတႄႉ ၵေႃႈပႆႇတႅတ်ႈတေႃးလီ။ ယူႇတီႈၵူၼ်းမိူင်းတႄႉ ဢမ်ႇႁၼ်လီ ဢမ်ႇလႆႈၸႂ်လႄႈ ဢမ်ႇၵမ်ႉထႅမ်ၶႃႈ။ ယွၼ်ႉဝႃႈ တေလႆႈႁၢပ်ႇၼၵ်းၼႃလၢႆၵၢၼ်လႄႈ မၼ်းတေၼၵ်းတွၼ်ႈတႃႇၵူၼ်းမိူင်း။ သိုပ်ႇဢၢၼ်ႇၶၢဝ်ႇတဵမ် တဵၵ်းတူၺ်းတီႈၶွမ်းမႅၼ်ႉၼၼ်ႉသေၵမ်းၼႆၶႃႈၼေႃႈ။ ဝဵင်းတၢင်ႉယၢၼ်း သိုၵ်းဝႃႉ ၵဵပ်းသိုၵ်းမႂ်ႇ ႁၢဝ်ႈႁႅင်းၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ ၵမ်းၼႆႉ SSPP ႁဝ်းၶႃႈ တွင်ႈတေပႃးပွင်ႇတူဝ်ႁူႉၸႂ်ၶႃႈ ပွင်ႇၸႂ်ႁူႉတူဝ်ၶႃႈႁိုဝ် ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈပႆႇပွင်ႇတူဝ်ႁူႉၸႂ် ပေႃးၼႆ ပေႃးပႆႇပွင်ႇၸႂ်ႁူႉတူဝ်ၵေႃႈ လီလႆႈဢဝ်ႁူဝ်မႃမႃးသႂ်ႇႁူဝ်ၵူၼ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ တႃတေလႆႈၵၢင်ႈၵႆ ပွၵ်ႈဢေႃတေလႆႈဝႆး ယဝ်ႉၵေႃႈ ၵုင်းၶူႈလင်တေလႆႈလႅတ်းသႅဝ်းဢိတ်းၼိုင်ႈၶႃႈၼႃႈ။ ဢၼ်ၼႆႉဢမ်ႇၸႂ်ႈဝႃႈလႃႇၶႃႈ၊ မၼ်းပဵၼ်ၸွမ်းတၢင်းၼင်ႇဢၼ်ပဵၼ်တႄႉမီးတႄႉ။ ပီႈၼွင်ႉပွတ်းၼၼ်ႉ မိူဝ်ႈဢွၼ်တၢင်းပိူၼ်ႈဝႃႈ ၼႂ်းၸႄႈဝဵင်းတၢင်ႉယၢၼ်း မိူင်းသူႈ ဝၢၼ်ႈသေႃႉ ဝၢၼ်ႈၸၢမ် လူင်းမႃးႁၢႆးပႃ လူင်းမႃးၵေးသီး ၸိူဝ်းၼႆႉပဵၼ်ၼႃႈတီႈ SSPP ၵုမ်းၵမ်။ ၵူၺ်းၵႃႈႁဵတ်းသင် တၢင်ႉယၢၼ်း သမ်ႉပၼ်ဝႃႉဢုပ်ႉပိူင်ႇၵႂႃႇသေ ပၼ်ၵဵပ်းသိုၵ်း ဢၼ်ပဵၼ်ၸၢဝ်းတႆးႁဝ်းၶႃႈၵေႃႈ ဢမ်ႇဝႆႉဢမ်ႇဝၢင်း။ သဵၼ်ႈတၢင်းၵၢၼ်လုၵ်ႉၽိုၼ်ႉ ၼႂ်းၸုမ်းၶူဝ်းၶဵဝ် SSPP တေႁဵတ်းၸိူင်ႉႁိုဝ်ၵႂႃႇတၢင်းၼႃႈ။ ဢၼ်ၼႆႉပွင်ႇဝႃႈ SSPP တႃႇတေႁူမ်ႈတႆးၶိုၼ်း တႃႇတေႁူမ်ႈၸုမ်း RCSS ႁႄႉၵင်ႈပၼ်ၵူၼ်းမိူင်းႁဝ်းၶႃႈ ဢၼ်ယူႇၼႂ်းၼႃႈတီႈ သိုၵ်းၸၢဝ်းၶိူဝ်းၵုမ်းၵမ်ၼၼ်ႉၼႆႉ ဢမ်ႇမီးဝၼ်းၶႃႈ ၼႂ်းဝၼ်းမိူဝ်ႈၼႆႉ လၢတ်ႈၼႄသိုဝ်ႈသိုဝ်ႈႁေ ပေႃးႁဝ်းၶႃႈလၢတ်ႈၼႄၸိူင်ႉၼႆသမ်ႉဝႃႈ သူၸိူဝ်းၼႆႉႁႃႉ ႁူႉၼႃႇ သူၸိူဝ်းၼႆႉႁႃႉ ၵျႃႉၼႃႇၼႆ ဢမ်ႇလႆႈၵျႃႉၶႃႈ။ ၵွပ်ႈပိူဝ်ႈဝႃႈ သူၸွမ်းယႃႉၶၢႆၼင်လိၼ်မိူင်း၊ ၵွပ်ႈပိူဝ်ႈဝႃႈ သူၸွမ်းယႃႉၶၢႆၵိၼ်ၸိူဝ်ႉၸၢတ်ႈတႆး၊ ၵွပ်ႈပိူဝ်ႈဝႃႈ သူၸွမ်းၵဝ်းႁႂ်ႈတႆးၵွတ်ႇၽၢၼ်။ ဢၼ်ၼႆႉလႄႈ ၵဝ်ၶႃႈၸၢႆးဝၼ်း ပဵၼ်တႆးၸႅတ်ႈတႆးၸၼ်ႇ ဢမ်ႇၸႂ်ႈလုၵ်ႈၶိုင်ႈ ဢမ်ႇၸႂ်ႈၸၢဝ်းၶိူဝ်း။ ၵူၺ်းၵႃႈ ၸၢဝ်းၶိူဝ်းဢၼ်လီၵေႃႈ ၵဝ်ၶႃႈၵေႃႈတေဢမ်ႇသႄႉၼႄး၊ ၵဝ်ၶႃႈတေသႄႉၼႄး ၸၢဝ်းၶိူဝ်းဢၼ်ၵႅၵ်ႉၵႅၵ်ႉ ဢၼ်ပႅတ်ႈလၢႆၼၼ်ႉၵူၺ်း။ ၸၢဝ်းၶိူဝ်းဢၼ်တီႈ တေၵႂႃႇၵဵပ်းသိုၵ်းႁၢဝ်ႈႁႅင်း ၸိူင်ႉၼၼ်ၸိူင်ႉၼႆၼႆႉ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းၶႃႈလၢတ်ႈ တီႈႁဝ်းၶႃႈႁဵတ်းယူႇၼႆႉ ပဵၼ်မႃးၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ၵူၺ်းၵႃႈ ပုၼ်ႈတႃႇဝႃႈ ႁဝ်းၶႃႈ တေဢဝ်ဢွၵ်ႇမႃးလႃႇ တေဢဝ်ဢွၵ်ႇမႃးပွင်ႇ တေဢဝ်မႃးလႃႇဝႃႈ သူငိူဝ်ႈယူႇတိၵ်းတိၵ်းၵေႃႈ ၵမ်ႈၽွင်ႈတေငိူဝ်ႈၵႂႃႇတိၵ်းတိၵ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ လီလႆႈၶတ်းၸႂ်လႅတ်းယဝ်ႉၶႃႈၼႃႈ၊ လီလႆႈၶတ်းၸႂ်လႅတ်းယဝ်ႉၶႃႈ။ ႁဝ်းမႃးတူၺ်းၶိုၼ်း ငဝ်းလၢႆးဢၼ် SSPP တႅမ်ႈတၢင်ႇၶၢဝ်ႇဝႆႉ ၽၢႆႇဢၼ်တီႈငဝ်ႈငုၼ်း RCSS ပိုၼ်ၽၢဝ်ႇဝႆႉၼၼ်ႉၼႃႇၼေႃႈ။ ဢၼ်ၼႆႉ SSPP Info ၶဝ်တႅမ်ႈတၢင်ႇဝႆႉၶႃႈ။ ၽိုၼ်လိၵ်ႈပိုၼ်ၽၢဝ်ႇၼႆႉၶႃႈၼေႃႈ၊ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS တပ်ႉသိုၵ်းၸိုင်ႈတႆး SSPP ၵူၺ်းၵႃႈ SSPP ၼႆႉ သႂ်ႇပႃးၼႃႇ ၼႂ်းလိၵ်ႈပိုၼ်ၶၢဝ်ႇၶဝ်ၼႆႉ SSPP/SSA ၶႃႈၼေႃႈ ၸီႉသင်ႇၽၢႆႇတပ်ႉ ႁႂ်ႈလႆႈၵိုတ်းယိုတ်း လွင်ႈၽႅၼ်ၸတ်းယိုဝ်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆၶႃႈၼေႃႈ။ RCSS ၼႆႉ ဢမ်ႇမီး SSA တၢင်းၼႃႈၶႃႈ။ ၵူၺ်းၵႃႈ ဢၼ်တီႈလိၵ်ႈပိုၼ်ၶၢဝ်ႇ RCSS တႅမ်ႈတၢင်ႇၼၼ်ႉ တေမီး SSPP/SSA ၸွမ်း။ ဢၼ်တီႈလိၵ်ႈပိုၼ်ၽၢဝ်ႇ SSPP Info တႅမ်ႈတၢင်ႇၼႆႉ RCSS SSA ဢမ်ႇလႆႈသႂ်ႇပၼ်ပႃး။ ၵွပ်ႈၸိူင်ႉၼႆလႄႈ မၼ်းပိူင်ႈၵၼ် မၼ်းတၢင်ႇၵၼ် ၽႂ်လႂ်တေၶႂ်ႈလီၽႂ် ၽႂ်ဢမ်ႇၶႂ်ႈလီၽႂ်ၼႆ တူၺ်းဢဝ်ၵႃႈၼႆႉၶႃႈၼႃႈ။ လႄႈ ႁႂ်ႈပဵၼ်လွင်ႈႁပ်ႉတွၼ်ႈ ႁွင်ႈၵၢၼ်ၽၢႆႇၵႅတ်ႇၶႄ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸီႉသင်ႇၵိုတ်းယိုတ်း လွင်ႈၽႅၼ်ၸတ်းသိုၵ်း ယိုဝ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၼႆယူႇယဝ်ႉ ၼႆၶႃႈၼေႃႈ။ လိၵ်ႈပိုၼ်ၽၢဝ်ႇ ၸီႉသင်ႇၵိုတ်းတိုၵ်း ဢၼ်ၼႆႉၵေႃႈ ပေႃးႁဝ်းပေႃးမႃးႁၼ်တႅၵ်ႇလႅင်းယဝ်ႉဝႃႈ ၽၢႆႇ SSPP ၼႆႉ တႃႇတေႁူမ်ႈ တႃႇတေၶိုၼ်းမႄးထတ်းသၢင် လွင်ႈမူၼ်ႉမႄး လွင်ႈတႃႇတေၶိုၼ်းလီ ၼႂ်းမုၵ်ႉၸုမ်း RCSS ၼၼ်ႉၼႆ မၼ်းပဵၼ်လႆႈၶႃႈၼႃႈ၊ မၼ်းပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ယႃႇပေယုမ်ႇယဝ်ႉၶႃႈ လွင်ႈဢၼ်တီႈ SSPP ဝႃႈ တေႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းဢေႃႈ။ ၵေႃႉဢၼ်ယၢမ်ႈလၢတ်ႈဝႃႈ ႁဝ်းတေဢဝ်ၼႃႈႁူၵ်းႁဵတ်းတမ်ႇတိူင်းႁေ ဢဝ်ဢီႈသင်ႁဵတ်း ပုၼ်ႈတႃႇၵူၼ်းမိူင်း ဢၼ်ဝႃႈၼၼ်ႉ မၼ်းၵေႃႈတၢႆၵႂႃႇယဝ်ႉ၊ ဢမ်ႇမီးၵႂၢမ်းလၢတ်ႈယဝ်ႉ၊ လိူဝ်ၵူၺ်း ၵိုတ်းၸိုဝ်ႈ ဢၼ်ပိူၼ်ႈဢဝ်မႃးၸႂ်ႉၵိၼ်လူလၢႆယူႇၼၼ်ႉၵူၺ်း။ ပေႃးဝႃႈလုၵ်ႈယိင်းလုၵ်ႈၸၢႆးၼၼ်ႉ ဢမ်ႇမီးၼႃႈမီးတႃသင် ၵွပ်ႈပိူဝ်ႈဝႃႈ မီးလုၵ်ႈၸၢႆးၵေႃႈ ၺႃးမႄႈ တႃႇတေၵႄႈလိတ်ႈပၼ်ၸိုဝ်ႈသဵင်ပေႃႈ ႁႂ်ႈယႃႇလႆႈၼဝ်ႈ မီးၼွၼ်ၸိူင်ႉၼင်ႇၼႆၼႆႉ လုၵ်ႈၸၢႆးလူင်မၼ်း သမ်ႉပႆႇႁတ်းၵႄႈၶႆလႆႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ၼၼ်ႉ မီးဢီႈသင်လီၶႃႈလႃႇ၊ မီးဢီႈသင်ဝႆႉပၼ်တႃႇၵူၼ်းမိူင်းၶႃႈလႃႇ၊ မီးဢီႈသင်ႁဵတ်းပၼ်တႃႇလႆႈၵူၼ်းမိူင်းၶႃႈလႃႇ ၼႃႈ။ ဢၼ်ၼႆႉၵေႃႈ ၶႃႈလၢတ်ႈၼႄသိုဝ်ႈသိုဝ်ႈဝႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႈ SSPP လီဢိူဝ်ႈ လီဢိူဝ်ႈ ၸိူင်ႉႁိုဝ် လီပုၼ်ႈတႃႇလုၵ်ႈမေးၶဝ်ၵူၺ်း၊ တႃႇၵူၼ်းတင်းၼမ်ၼၼ်ႉ မၼ်းမီးသင်လီၶႃႈ ၼႃႈ။ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ၶႃႈၶႂ်ႈလၢတ်ႈ ပီႈၸၢႆးဝၼ်း ၸုမ်းၶူဝ်းၶဵဝ်ၶဝ်ၼႆႉ တႄႉပူၼ်ႉလိူဝ်ၼႃႇယဝ်ႉၶႃႈ။ လွင်ႈၵဵပ်းငိုၼ်းၼႆႉ တေၵဵပ်းၵႂႃႇဝၼ်း ပူၼ်ႉဝၼ်းၼၼ်ႉၵူၺ်း ဢမ်ႇပႆႇမီးလိူၼ် ပေႃးယွၼ်းမႃးထႅင်ႈယဝ်ႉၶႃႈ။ တီႈတႄႉမၼ်း ပေႃးသႂ်ႇၵူၼ်းယဝ်ႉ ၶႃႈဝႃႈတႄႉ ဢမ်ႇလူဝ်ႇလႆႈသႂ်ႇငိုၼ်းယဝ်ႉၶႃႈ။ ၵူၼ်းၵေႃႈလႆႈသႂ်ႇ ငိုၼ်းၵေႃႈဝႃႈလႆႈသႂ်ႇၶႃႈ ဢမ်ႇပွင်ႇၸႂ်သေဢိတ်းၶႃႈ။ လွင်ႈၶူဝ်းၶဵဝ်ၶဝ်ႁဵတ်းပၼ်တႆးၼႆႉၶႃႈၼေႃႈ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၽတ်းၶေႃႈၼႄဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၽတ်းၶေႃႈၼႄဢိတ်းၼိုင်ႈ။ ၸိုဝ်ႈၽဵတ်ႉမၼ်းဝႃႈ ဢၼ်ၼႆႉ ၸိုဝ်ႈၽဵတ်ႉမၼ်းဝႃႈ XTA ၼႆၶႃႈၼေႃႈ၊ XTAUNC ၼႆၶႃႈၼေႃႈ၊ PXA ၼႆၶႃႈ။ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉ ၼႆၶႃႈၼေႃႈ။ ၸဝ်ႈၵဝ်ႇ သမ်ႉႁၢပ်ႇၵိုတ်းဝႆႉ ပုၼ်ႈၽွၼ်းၸိူင်ႉႁိုဝ်သေ မႃးထၢမ်ထိုင်လႃႇ။ ၼႂ်းမုၵ်ႉၸုမ်း RCSS ၼၼ်ႉ ၸဝ်ႈၵဝ်ႇ ႁၢပ်ႇၵိုတ်းဝႆႉ ပုၼ်ႈၽွၼ်းၶၵ်ႉတွၼ်ႈလႂ်။ ၸုမ်းၵျႃႇၽႅၼ်ႉ ၵပ်းသတ်းတဵၼ်ဝႆႉ ယူႇၼႂ်းၸႄႈဝဵင်းမိူင်းပၼ်ႇၼၼ်ႉ ၽႂ်ၸုမ်းလႂ်သမ်ႉ ၵေႃႉဢဝ်ႁူမ်ႇလူမ်ႈ ၵုမ်းထိင်းဝႆႉ ၸုမ်းၵျႃႇၽႅၼ်ႉၸိူဝ်းၼၼ်ႉလႃႇ။ ယႃႇပေၵႂႃႇႁႃၸီႉၼႄပိူၼ်ႈၵူၺ်း။ မုၵ်ႉၸုမ်းဢၼ်ၸဝ်ႈၵဝ်ႇ ႁပ်ႉၶၢမ်ႇၵမ်ႉထႅမ်ယူႇၼၼ်ႉ သမ်ႉႁဵတ်းသၢင်ႈႁၢင်ႈပွင်သင်ဝႆႉလၢႆလၢႆ ၸိူင်ႉႁိုဝ် ၼႆၼၼ်ႉ ထတ်းထွင်တူၺ်းဢွၼ်တၢင်းၵွၼ်ႇလႄႈ။ SSPP ၼၼ်ႉ ၶဝ်ဢမ်ႇမၢၼ်ႇမႅၼ်ႈၼႆသေတႃႉၵေႃႈ ယွၼ်ႉသင် ယွၼ်ႉသင် ၸိူဝ်းမုၵ်ႉၸုမ်းဢၼ်ပိူၼ်ႈၶိုၼ်ႈယႂ်ႇယူႇ ႁူၵ်းၸဵတ်းၸုမ်း ထုင်ႉပွတ်းႁွင်ႇ တေႃႇထိုင်ၾင်ႇပၢင်ႇလၢႆႇၼၼ်ႉ ႁဵတ်းသင်ၶဝ် ယင်းယွမ်းႁပ်ႉၶၢမ်ႇ SSPP ၼၼ်ႉ ပဵၼ်ၽူႈၶဝ်ႈမုၵ်ႉၸုမ်းၶဝ်လႃႇ။ RCSS ၼၼ်ႉ မၢၼ်ႇမႅၼ်ႈၸိုဝ်ႈသႂ်ဝႃႈ ၼႆသေတႃႉ ယွၼ်ႉသင်မုၵ်ႉၸုမ်းလႂ် ၽႂ်ၵေႃႈ ဢမ်ႇႁၼ်ပိူၼ်ႈၶဝ်ႈဢွၵ်ႇၵပ်းၵၢႆႇ RCSS ၼၼ်ႉလႃႇ။ ဢၼ်ၵပ်းၵၢႆႇမၼ်းတႄႉ မီးယူႇၸုမ်းၼိုင်ႈ ပဵၼ်ၸုမ်းလႂ်ၼႆၼၼ်ႉ ၶႂၢၵ်ႈမၢၵ်ႇဢွၵ်းဢေႃသေၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၶႃႈ။ တီႈဢၼ်ဝႃႈ ၸုမ်းၵျႃႇၽႅၼ်ႉ ယူႇတီႈမိူင်းပၼ်ႇ ဢၼ်ဝႃႈၼႆႉ မၼ်းယူႇပွတ်းတွၼ်ႈလႂ်ၶႃႈၼၼ်ႉ။ ပေႃးဝႃႈ ယူႇၼႂ်းပွတ်းတွၼ်ႈလႂ်ၼႆ ႁၼ်ယဝ်ႉ တီႈမၼ်းတႅတ်ႈတေႃးယဝ်ႉၼႆ ပေႃးပုင်ႇသူင်ႇတၢင်ႇမႃးပၼ်ၶႃႈႁဝ်း ၸၢႆးဝၼ်းလႆႈယူႇၶႃႈၼႃႈ။ ပေႃးဝႃႈ ယူႇၼႂ်းၼႃႈတီႈ RCSS လႄႈ RCSS ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉတႄႉတႄႉၼႆ ႁႂ်ႈမီးသၢၵ်ႈသေႇလၵ်းထၢၼ်ၶႃႈ။ ၵူၺ်းၵႃႈ ဢၼ်တီႈ SSPP လႄႈ ဝႃႉ UWSA ဢဝ်ႁူမ်ႇလူမ်ႈပၼ် တီႈၸႄႈဝဵင်းမိူင်းၼွင် ၵေႃႈမီးပုင်ႇၽၢင်ႁၢင်ႈမၼ်း၊ တီႈၸႄႈဝဵင်းလၢႆးၶႃႈ ၵေႃႈမီးပုင်ႇၽၢင်ႁၢင်ႈမၼ်း၊ တီႈၸႄႈဝဵင်းမိူင်းၵိုင် ၵေႃႈမီးပုင်ႇၽၢင်ႁၢင်ႈမၼ်း၊ တီႈၸႄႈဝဵင်းလွၵ်ႉၸွၵ်ႇ ဢၼ်တေၵႅမ်ႁႃႁဵတ်းလွင်ႈမိူၵ်ႈလွင်ႈလိူင်ႈယူႇၼၼ်ႉၵေႃႈ မီးၶႃႈဢေႃႈၼႃႈ။ ပေႃးသူတေၵၢဝ်ႇၼႄၽႂ်ၼႆ ဢၼ်ဝႃႈ ၸဵတ်းၸုမ်းဢူၺ်းလီပွတ်းႁွင်ႇၼၼ်ႉ ပိူၼ်ႈႁပ်ႉၶွင် SSPP ၶဝ်ႈႁူမ်ႈ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈၵူမ်ႈႁူဝ်ပၼ်ပိူၼ်ႈယဵပ်ႇ ၵူမ်ႈႁူဝ်ပၼ်ပိူၼ်ႈတိုပ်ႉ ဢမ်ႇႁတ်းတွပ်ႇ ဢမ်ႇႁတ်းထဵင်။ ၵွပ်ႈပိူဝ်ႈၼၼ်လႄႈ မိူင်းတႆးပွတ်းႁွင်ႇ ၸွင်ႇတိုၵ်ႉမီးၶူဝ်းၶဵဝ်ၵမ်ၵွင်ႈႁေ ၶႅင်ႇတႃႉၽူႈၶဵၼ်ယူႇၼႆႉ ပၼ်ပိူၼ်ႈလိုပ်ႈလဵၼ်ႈလမ်းလဵၼ်ႈယူႇၼႆႉ ပိူၼ်ႈႁူႉထိုင်လႂ် ဢၢႆထိုင်ၼၼ်ႉ၊ ပိူၼ်ႈႁူႉထိုင်လႂ် ၵိၼ်ၶဝ်ႈၵူၼ်းမိူင်း ႁဵတ်းၵၢၼ်ပၼ်ပိူၼ်ႈၸိူင်ႉၼၼ် ပဵၼ်ၸၢတ်ႈသင်ၶႃႈ လိုမ်းၸၢတ်ႈၵိူတ်ႇၶႃႈႁႃႉ။ ဢမ်ႇၼၼ် ပႂ်ႉယွၼ်းၵိၼ် ၼွၼ်းပႂ်ႉတိၼ်ၶုၼ်လႆႈႁေ ပႂ်ႉယွၼ်းၵိၼ်ၶဝ်ႈၵူၺ်းၼႆ တေဢမ်ႇႁဵတ်းၵၢၼ်ႁဵတ်းငၢၼ်းသင် ပၼ်တႃႇၵူၼ်းမိူင်းတင်းၼမ်ယဝ်ႉၼႆၼႆႉ ဢၼ်ၼႆႉ ၶိုၼ်းတွပ်ႇပၼ်ၶႃႈဢိတ်းၵွၼ်ႇလႆႈၶႃႈၼႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇ ၸၢႆးၸၢႆးႁၢၼ်ၶိူဝ်းၼႆႉၶႃႈၼေႃႈ၊ ၸၢႆးၸၢႆးသိုဝ်ႇႁၢၼ်ၼႆႉၶႃႈ ယွၼ်းၼွမ်းၶႃႈ။ ဢၼ်ၼႆႉၵေႃႈ ၶၢဝ်ႇလိူၼ်လႅင်းမိူင်းယႆၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉသိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ပွမ်တူဝ်သေ ၼုင်ႈၶူဝ်းၵူၼ်းမိူင်း လႄႈ သၢင်ႈလဝ်ႈ တၢင်းႁွင်ႇ တၢင်းၸၢၼ်း လႄႈ သိုၵ်းၵူဝ်းၵၢင်ႉ MNDAA ပိၵ်ႉပႅတ်ႈသဵၼ်ႈတၢင်းမိူင်းၶိူဝ်း ၽိုၼ်လိၵ်ႈလိူၼ်လႅင်းမိူင်းယႆ လိူၼ်လႅင်းမိူင်းယႆ ဝၼ်းထီႉ 20 5 လိူၼ် ပီ 2025 ၼႂ်းဝၼ်း သွင်ဝၼ်းမႃးၼႆႉ ယွၼ်ႉသိုၵ်းၵူဝ်းၵၢင်ႉ MNDAA လႆႈၶၢဝ်ႇဝႆႉဝႃႈ သိုၵ်းဝၢၼ်ႈႁႆး SSPP ပွမ်တူဝ် ၼုင်ႈၶူဝ်းၵူၼ်းမိူင်းသေ ႁႃၵၢင် မၢၵ်ႇမႅင်း ဢမ်ႇၼၼ် မၢၵ်ႇၶဝ်ႈၵႂၢႆး ၼႆလႄႈ သိုၵ်းၵူဝ်းၵၢင်ႉ MNDAA ၵေႃႈ ၸင်ႇလႆႈပိၵ်ႉပႅတ်ႈသဵၼ်ႈတၢင်း ဢၼ်လုၵ်ႉသွင်ၵေး ၶိုၼ်ႈမိူဝ်းၸူးမိူင်းၶိူဝ်းၼၼ်ႉ ၼႆယူႇယဝ်ႉ။ သိုၵ်းၵူဝ်းၵၢင်ႉၶဝ်ၵေႃႈ သၢၼ်ဝႆႉၸွမ်း ဝၢၼ်ႈသွင်ၵေး ဝၢၼ်ႈလွႆတွင်း ဝၢၼ်ႈပၢင်သၢၼ်ႇ ဝၢၼ်ႈၵုင်းယွင်ႇ ဝၢၼ်ႈတိုဝ်ႉမွၼ်း လႄႈ ဝၢၼ်ႈပၢင်ပဵင်း ဝၢၼ်ႈသၢႆးလႄး ၸိူဝ်းၼႆႉ ၼမ်ဝႆႉသေဢမ်ႇၵႃး သိုၵ်းၵူဝ်းၵၢင်ႉ ၽိူမ်ႉထႅမ်ႁႅင်းသိုၵ်းမႃးထႅင်ႈ ဢိၵ်ႇမၢၵ်ႇမူႉၸိုၼ်းယၢမ်း လႄႈ ၶိူင်ႈၸႂ်ႉတိုဝ်း လႄႈ ႁွင်ႉၸုမ်းမိုဝ်းမႅၼ်ႈ ၸုမ်းပွႆႇတရူၼ်း မႃးထႅင်ႈတင်းၼမ်ၵွၼ်ႇ ၼႆယူႇယဝ်ႉ။ ၵူၼ်းမိူင်းၵူၼ်းဝၢၼ်ႈတႄႉ ဢွၼ်ၵၼ်ၵူဝ်သေ မႆႈၸႂ်ထႃႈ ယွၼ်ႉၵူဝ်ပဵၼ်ပၢင်တိုၵ်း ၵေႃႈပိူင်ၼိုင်ႈ၊ ယွၼ်ႉၵူဝ်သိုၵ်းၵူဝ်းၵၢင်ႉ ထၢင်ႇထိူမ်ၼႄဝႃႈ ပဵၼ်ၽူႈၸွပ်ႇၶၢဝ်ႇ သိုၵ်းဝၢၼ်ႈႁႆး SSPP ၵေႃႈပိူင်ၼိုင်ႈ ၼႆယူႇယဝ်ႉ။ သင်ဝႃႈ သိုၵ်းဝၢၼ်ႈႁႆး SSPP ဢမ်ႇဢဝ်လၢႆးၵၼ်ႇတေႃးသေ ယွမ်းၼွမ်းသူႇသိုၵ်းၵူဝ်းၵၢင်ႉတႄႉ သိုၵ်းၵူဝ်းၵၢင်ႉ တေလမ်းပႅတ်ႈသိုၵ်းဝၢၼ်ႈႁႆးသေဢမ်ႇၵႃး တေမိူဝ်းသိမ်းပႅတ်ႈပႃး ငဝ်ႈငုၼ်းဝၢၼ်ႈႁႆးၵေႃႈ ၸၢင်ႈပဵၼ်လႆႈ ၼႆယူႇယဝ်ႉ။ ၵူၼ်းမိူင်းၵမ်ႈၽွင်ႈ ၸိူဝ်းဢၼ်ႁူႉၼမ်ႉၵတ်ႉသိုၵ်းၵူဝ်းၵၢင်ႉတႄႉ လၢတ်ႈဢွၵ်ႇပၢၵ်ႇဝႃႈ လၢႆးတိုၵ်းသိုၵ်းၵူဝ်းၵၢင်ႉ လႄႈ သိုၵ်းဝၢၼ်ႈႁႆး ဢမ်ႇမိူၼ်ၵၼ်။ သိုၵ်းဝၢၼ်ႈႁႆး ၸဝ်ႈပၢင်ၾႃႉၶဝ်ၼႆႉ ဢမ်ႇမေႃပွႆႇတရူၼ်း တေဝႃႈ သၢႆသဵၼ်ႈတၢင်းၵေႃႈ သိုၵ်းၵူဝ်းၵၢင်ႉ ပေႃးယူႇဝႆႉ တႃႇလႅၼ်ႈမၼ်းယဝ်ႉ။ ပေႃးတိုၵ်းမႃးၼႆ သိုၵ်းဝၢၼ်ႈႁႆး SSPP ၶဝ်တႄႉ လိူဝ်သေလႅၼ်ႈပၢႆႈဝၢင်းၶိူင်ႈၵူၺ်း တႃႇတေၶႅင်တႃႉလႆႈသိုၵ်းၵူဝ်းၵၢင်ႉၼၼ်ႉ ဢမ်ႇမီးတၢင်းမၼ်း ၼႆယူႇယဝ်ႉ။ ယွၼ်ႉသင်လႄႈဝႃႈၼၼ် ယွၼ်ႉသိုၵ်းၵူဝ်းၵၢင်ႉ ယၢမ်ႈသိမ်းတပ်ႉသိုၵ်းမၢၼ်ႈ ဢူႈသိုပ်ႇသိုၵ်းဝၢၼ်ႈႁႆး SSPP ၶဝ်ယဝ်ႉလႄႈ သိုၵ်းမၢၼ်ႈ ပၢႆမီးႁိူဝ်းမိၼ် ႁႅင်းသိုၵ်းၼမ်သေ သိုၵ်းၵူဝ်းၵၢင်ႉ လၢႆပုၼ်ႈၵွၼ်ႇယဝ်ႉ လႆႈလႅၼ်ႈပၢႆႈသိုၵ်းၵူဝ်းၵၢင်ႉမႃးယဝ်ႉ ပုၼ်ႈတႃႇတေ သိုၵ်းၵူဝ်းၵၢင်ႉ တေလေႃႇတိုၵ်းသိုၵ်းဝၢၼ်ႈႁႆး SSPP တႄႉ ယင်းတေငၢႆႈသေ လမ်းပၢင်တၢႆးၼႂ်းလဝ်ႇၵွၼ်ႇ ၼႆယဝ်ႉ။ ပီႈႁဝ်းၵေႃႈလႄႈ လၢတ်ႈတီႈတႅမ်ႈဢႃႈ လႄႈ လွင်ႈတႄႉၼႆႉၼႆႉ ၵွပ်ႈသင်လႄႈ ၵူၼ်းဝၢၼ်ႈၵူၼ်းမိူင်း ႁတ်းဝႃႈၼၼ် ၵွပ်ႈဝႃႈ ၵွပ်ႈသိုၵ်းဝၢၼ်ႈႁႆး SSPP ၶဝ် ၵၢၼ်ထူပ်းမိုဝ်း ဢမ်ႇမီးၸိူင်ႉပိူၼ်ႈလႄႈ ဢမ်ႇၸႂ်ႈလူင်ပွင်ၸိုင်ႈၵေႃႈ ပိူင်ၼိုင်ႈ ၼႆယူႇယဝ်ႉ။ ဢၼ်သိုၵ်းဝၢၼ်ႈႁႆး SSPP လမ်း လိုပ်ႈယိုဝ်းၶူဝ်းလၢႆး RCSS/SSA ၼၼ်ႉ SSA ၼၼ်ႉ ဢမ်ႇၸႂ်ႈၼမ်ႉၵတ်ႉသိုၵ်းဝၢၼ်ႈႁႆးၼႆ ၵူၼ်းသိုၵ်းဝၢၼ်ႈႁႆး SSPP ၸိူဝ်းဢၼ်ယၢမ်ႈတိုၵ်းၸွမ်းဝႃႉ မိူဝ်းလမ်းလိုပ်ႈၶူဝ်းလၢႆးၼၼ်ႉ ၶိုၼ်းတႄႉတႆႇၶႆႈ တေႃႉတႆႇၶႆႈၼႄ ၶိုၼ်းမူတ်းယဝ်ႉ ယၢမ်းလဵဝ်။ ယဝ်ႉၵေႃႈ ယွၼ်ႉပိူဝ်ႈသိုၵ်းဝၢၼ်ႈႁႆး SSPP ပွမ်တူဝ်ၼုင်ႈၶူဝ်းၵူၼ်းမိူင်းသေ ႁဵတ်းၵူၼ်းမိူင်းပွမ်လႄႈ ၸင်ႇဝႃႈ သိုၵ်းၵူဝ်းၵၢင်ႉ MNDAA ပိၵ်ႉသဵၼ်ႈတၢင်း ပိၵ်ႉသဵၼ်ႈတၢင်းလုၵ်ႉသွင်ၵေး ၶိုၼ်ႈမိူဝ်းၸူးမိူင်းၶိူဝ်းၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇၼႆ ယွၼ်ႉသိုၵ်းဝၢၼ်ႈႁႆး SSPP ဢဝ်လၢႆးမၼ်းလူင် ဢဝ်ၶူၼ်မၼ်းႁူင်ႇၼၼ်ႉၼႆယူႇယဝ်ႉ။ ဢၼ်ၼႆႉၵေႃႈ ဢၢင်ႈယူႇမႃးတီႈ ၸၢႆးႁၢၼ်ၶိူဝ်းၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈလႃႇ ပေႃးပိူၼ်ႈလၢတ်ႈတႄႉၼႆႉ ပေႃးပိူၼ်ႈလၢတ်ႈလွင်ႈတႄႉၼႆႉ ၶဝ်ဢမ်ႇၽိတ်းၸႂ်ႁႃႉၼႃႇ ၸင်ႇဝႃႈတႄႉ ၶဝ်ၸိူဝ်းၼႆႉၵေႃႈ တေလၢတ်ႈၸိူင်ႉႁိုဝ်ၵေႃႈ သမ်ႉတေၼႄဝႃႈ ႁဝ်းပဵၼ်ၸႂ်ၶူဝ်းလၢႆးယူႇတိၵ်းတိၵ်းၶႃႈၼေႃႈ။ ဢၼ်ၼႆႉတႄႉ မၼ်းၵေႃႈဢမ်ႇၸႂ်ႈၵေႃႈၼႆ ႁဝ်းတႄႉ ႁဝ်းဢမ်ႇလႆႈယူႇၽၢႆႇၶူဝ်းလၢႆး ႁဝ်းဢမ်ႇလႆႈယူႇၽၢႆႇၶူဝ်းၶဵဝ်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းမႃးထတ်းတူၺ်းၸွမ်းၵၼ်ၼႆ ၼႂ်းၶၢဝ်းတၢင်းဢၼ်တီႈ SSPP ၶဝ်လၢတ်ႈၼၼ်ႉၼႆ မၼ်းပဵၼ်လၢႆးၼၼ်ႉၶႃႈၼႃႇၼေႃႈ။ ဢၼ် SSPP ၶဝ်ႁဵတ်းယူႇၼႂ်းဝၼ်းၼႆႉၵေႃႈ မၼ်းပဵၼ်လွင်ႈတုမ်ႉတိူဝ်ႉ တႃႇၸၢဝ်းၶိူဝ်းႁဝ်းၵူၺ်း မၼ်းၸႂ်ႈတႃႇတုမ်ႉတိူဝ်ႉ ၵူၼ်းမိူင်းတႆး ၵူၼ်းမိူင်းၸၢဝ်းၶိူဝ်းပိူၼ်ႈ ပဵၼ်ၸၢဝ်းၶိူဝ်းတႆးႁဝ်း တင်းမူတ်းတင်းသဵင်ႈ ဢၼ်လႆႈတုၵ်ႉၶ လႄႈ ဢၼ်လႆႈယၢပ်ႇၽိုတ်ႇၵိၼ်းၸႂ်ယူႇၼၼ်ႉၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်။